မႂ်ႇသုင်ၶႃႈ မၢႆၾူၼ်းတီႈၽႂ်မီး 12 လႄႈ 21 ၼႆၶႃႈၼေႃႈ။ ဢၼ်ၼႆႉပဵၼ်ထၢတ်ႈၼမ်ႉၼႆၶႃႈၼေႃႈ၊ ပဵၼ်ထၢတ်ႈၼမ်ႉၶႃႈ။ ပေႃးပဵၼ်လႆႈၼႆ ဢမ်ႇႁႂ်ႈၸႂ်ႉၶႃႈ။ ပေႃးပဵၼ်လႆႈ ႁႂ်ႈဢဝ်ပႅတ်ႈႁေ ၸႂ်ႉဢၼ်မႂ်ႇၼႆၶႃႈၼေႃႈ။ ၵူၺ်းၼႃႇဝႃႈ ပေႃးဝႃႈမၼ်းၸႂ်ႉယဝ်ႉၼႆၵေႃႈ ပေႃးဝႃႈဢၼ်တေလၢတ်ႈၵႂႃႇၼႆၶႃႈၼေႃႈ ဢမ်ႇၸႂ်ႈၵႃႈသဵၼ်ႈၼႆၵေႃႈလႆႈၶႃႈၼေႃႈ။ မၢႆထိုင်ဝႃႈ ဢေႃႈ ၵေႃႈပဵၼ်ၼၼ် ပဵၼ်ၸိူင်ႉၼၼ်တႄႉဢၼ်ၼႆႉ ၵေႃႈပဵၼ်ၸိူင်ႉၼၼ်တႄႉဢၼ်ၼႆႉ ၼႆၵေႃႈ ႁႂ်ႈႁဝ်းမႄးတူဝ်ၸဝ်ႈၵဝ်ႇၼၼ်ႉၼႃႇၼေႃႈ၊ ႁႂ်ႈမႄးတူဝ်ၸဝ်ႈၵဝ်ႇ ၼင်ႇႁိုဝ်မၼ်းတေၵႂႃႇၶဝ်ႈၸႂ် ၶဝ်ႈပိူၼ်ႈ ၼင်ႇႁိုဝ်မၼ်းတေၵႂႃႇၶဝ်ႈပိူၼ်ႈၶႃႈၼေႃႈ။ ႁႂ်ႈလႆႈမႄးဝႃႈ ဢေႃႈ ဢမ်ႇၸႂ်ႈဝႃႈ ဢဝ်ပိူၼ်ႈၼႆႉ ထိုမ်ႈပႅတ်ႈ ၵႃႈသိုဝ်ႈဢၼ်မႂ်ႇ ဢမ်ႇၸႂ်ႈၼႃႇ။ ပေႃးပဵၼ်လႆႈၵေႃႈႁဵတ်း ပေႃးဢမ်ႇပဵၼ်လႆႈၵေႃႈ ဢမ်ႇလူဝ်ႇႁဵတ်း မႄးတူဝ်မႄးၸႂ် ၸဝ်ႈတူဝ်ၸဝ်ႈၵဝ်ႇလီၵႂႃႇၼေႃႈ။ ၵူၼ်းတီႈတၵ်းပႄတၢင်ႇတီႈလီတီႈသုတ်းၼၼ်ႉ ၶိုဝ်း ၼၼ်ႉပဵၼ်တူဝ်ႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈၸိူင်ႉၼႆၼႆႉၵေႃႈ မၼ်းၵေႃႈပဵၼ်လႆႈၶႃႈ။ တဵၼ်းၶဝ်တၵ်ႉမႃးၼႆႉ ၶိုင်ႈၵမ်ႈၼမ်တႄႉၵေႃႈ မၢၼ်ႇၼႃႇ။ ဢေႃႈၶႃႈ ၵူၼ်းတီႈမီးမၢႆၾူၼ်း 1221 ၼႆႉ တီႈမၼ်းၸပ်းၵၼ်ၼႃႇၼွင်ႉၼႃႇ၊ ႁဝ်းမၢႆထိုင်တူဝ်ထီႉသီႇၵႂႃႇတၢင်းလင်ၼေႃႈ။ ပဵၼ်ၵူၼ်းတီႈဝႃႈ မၼ်းၶႂ်ႈသၢၼ်ၶတ်းပိူၼ်ႈၶႃႈ ဝႃႈပေႃးမႅၼ်ႈပိူၼ်ႈႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ တီႈၶေႃႈဢမ်ႇလီမဵဝ်းၼိုင်ႈ ပဵၼ်ၵူၼ်းၸႂ်ဢွၼ်ႇ ယဝ်ႉၵေႃႈ တႅပ်းတတ်းၸႂ်ယၢင်ႇတႄႉတႄႉဢမ်ႇလႆႈၼႆၶႃႈဝႃႈၼေႃႈ။ မၼ်းဢမ်ႇႁတ်းတႅပ်းတတ်းၸႂ်ယၢင်ႇၼႆၼၼ်ႉၶႃႈၼႃႇ။ ပေႃးမိူၼ်ၸိူင်ႉမီးလွင်ႈ တီႈလမ်ႇလွင်ႈမႃးႁိုဝ်ၼႆ မၼ်းဢမ်ႇႁတ်းတႅပ်းတတ်းၸႂ်ဝႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မိူၼ်မၼ်းပဵၼ်ၵူၼ်းတႃႇတေပဵၼ်ႁူဝ်ၼႃႈပိူၼ်ႈလႆႈႁဵတ်းၼႆၶႃႈ။ ယဝ်ႉၵေႃႈ ပဵၼ်လွင်ႈဢီးဢီးၵေႃႈ လၢတ်ႈၼမ်ၼႃႇ ၸိူင်ႉၼႆ ၸေႃႉၸေႃႉၸေႉၸေႉ သႂ်ႇပိူၼ်ႈၼမ်ၼႃႇၼႆ ၶဝ်ဝႃႈဝႆႉၸိူင်ႉၼၼ်ၼႆၶႃႈၼေႃႈ မၢႆၾူၼ်းတူဝ်ၼႆႉၶႃႈ။ ပဵၵ်ႉသမ်ႉဝႃႈ ပဵၼ်ၵူၼ်းတီႈမီးပိင်ႇၺႃႇယူႇသေတႃႉၵေႃႈ မီးၽီမိုဝ်း မီးၵၢၼ်ႁဵတ်းသင်မဵဝ်းမဵဝ်း ၵႄႇယူႇ ၵတ်ႉၶႅၼ်ႇယူႇသေတႃႉၵေႃႈ မၼ်းဢမ်ႇႁတ်းပျႃးဢွၵ်ႇမႃး မၼ်းဢမ်ႇႁတ်းတႅပ်းတတ်းၸႂ် ႁဵတ်းဢွၵ်ႇမႃးၼႆၼၼ်ႉၶႃႈၼေႃႈ။ ပေႃးဝႃႈမၼ်းမီးတူဝ်ၼႆႉဝႆႉ မိူၼ်ၵႃႈ ပိူၼ်ႈႁွင်ႉႁႃ မိူၼ်ၵႃႈတပ်ႉဝႆႉ မိူၼ်ၵႃႈႁႄႉၸႂ်မၼ်းဝႆႉလႄႈ မၼ်းႁတ်းႁဵတ်းဢွၵ်ႇမႃးၼႄပိူၼ်ႈ။ ပေႃးမၼ်းႁဵတ်းၵူဝ်ၵူဝ် မိူၼ်ၸိူင်ႉဝႃႈ ဢူၺ်း ၵဝ်ဢမ်ႇႁဵတ်းလီယဝ်ႉ ၵဝ်ႁဵတ်းၸိူင်ႉၼၼ်ၼႆ ၵဝ်ၵူဝ်ပိူၼ်ႈဝႃႈၵဝ်ယဝ်ႉၼႆ မၼ်းဝူၼ်ႉၼမ်ၼၼ်ႉၶႃႈၼႃႇ။ တႅပ်းတတ်းၸႂ်ႁႂ်ႈလႆႈငၢႆႈငၢႆႈၼႆ ၶဝ်ဝႃႈၸိူင်ႉၼႆၼေႃႈ။ ယဝ်ႉၵေႃႈ ၵူႈလွင်ႈလွင်ႈၶႃႈ မီးလွင်ႈယၢပ်ႇၽိုတ်ႇလၢႆလၢႆလွင်ႈ လၢႆလၢႆမဵဝ်း တီႈၼႂ်းၽဝၶွင်မၼ်းၶႃႈၼေႃႈ၊ ၼႂ်းၸီးဝိတ်ႉ ၼႂ်းလွၵ်းလၢႆးၵၢၼ်ယူႇၵၢၼ်ၵိၼ်ၶွင်မၼ်း ၵူၼ်းၵေႃႉၼႆႉၶႃႈၼေႃႈ။ မၼ်းတေမီးလွင်ႈယၢပ်ႇၽိုတ်ႇတႃႇသေႇၼႆ ဝႃႈဝႆႉၸိူင်ႉၼႆၼႆၶႃႈ။ ပေႃးဝႃႈၵေႃႉလႂ်မီးၼႆ ႁဝ်းၵေႃႈၸဵၼ်ႇၸႃးတူၺ်း ၵၼ်ႇၼိူင်းတူၺ်းဝႃႈ ၸွင်ႇမၼ်းပဵၼ်တႄႉ ဢမ်ႇပဵၼ်တႄႉႁႃႉဢေႈၼႆ။ ဢူၺ်း ႁဵတ်းသင်ၵေႃႈ ၵႆႉမီးလွင်ႈယၢပ်ႇၽိုတ်ႇၼႃႇဢေႈၼႆ ပိူဝ်ႈၼႆ ပဵၼ်ၵွပ်ႈပိူဝ်ႇထူဝ်းၼႆတႄႉဢေႈၼႆ ၼွင်ႉၶဝ်ၵေႃႉလႂ်တီႈမီးၼႆ ၵႂႃႇၸၢမ်းဝူၼ်ႉတူၺ်းၶႃႈၼေႃႈ ၸွင်ႇမၼ်းပဵၼ်တႄႉ ဢမ်ႇပဵၼ်တႄႉႁႃႉဢေႈၼႆ။ ယဝ်ႉၵေႃႈ လွင်ႈတီႈဢၼ်ဝႃႈ မၼ်းၸူႉၸီႉၸုၵ်ႉၸိၵ်ႉ လွင်ႈသင်ၵေႃႈ မူၼ်ႉမႄးပိူၼ်ႈလၢတ်ႈၼမ်ၼႃႇ ပဵၼ်ၵူၼ်းလၢတ်ႈၼမ်ၼႃႇၼႆ ၸွင်ႇၸႂ်ႈတႄႉ ဢမ်ႇၸႂ်ႈတႄႉႁႃႉၼႆ။ ပဵၼ်ၵူၼ်းသွင်ၸိတ်ႉသွင်ၸႂ် ဢမ်ႇႁတ်းတႅပ်းတတ်းၸႂ်ႁႃႉၼႆ ပွၵ်ႈဢေႈၼႆ ၸွင်ႇၸႂ်ႈဢမ်ႇၸႂ်ႈႁႃႉၼႆ ၼွင်ႉၼွင်ႉၶဝ်ၵေႃႈ ဝူၼ်ႉတူၺ်းၶႃႈၼေႃႈ။ ပေႃးဝႃႈ လွင်ႈတီႈဢၼ်ဝႃႈ လွင်ႈလႂ်တီႈဢမ်ႇလီၼႆ ယႃႇပေလိုမ်းၶႃႈၼေႃႈ။ ဝႆႈၽြႃး ၵႂၢမ်းဝႆႈၽြႃး ၵူႈၶမ်ႈၵူႈၼႂ်ၼႆႉ ဢၼ်ၼႆႉတေႁဵတ်းႁႂ်ႈၸႂ်ႁဝ်းမူၼ်ႈသိူဝ်း ယဝ်ႉၵေႃႈ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်ၼႃႇၼွင်ႉၼႃႇ။